မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 20 3 လိူၼ် ပီ 2026 ၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၵူႈ ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႃႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႃႇၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၼႆႉ ပဵၼ်လွင်ႈတၢင်းမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈ ပႂ်ႉမႃးထွမ်ႇၵႂႃႇၸွမ်းၵၼ် ၼႃႇၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်း ဢၼ်တီႈႁဝ်းၶႃႈ လီလႆႈထတ်း လီလႆႈပွင်ႇ လီလႆႈတူၺ်းၸွမ်း ငဝ်းလၢႆးပိူင်ပဵၼ်မၼ်းၼၼ်ႉ တႄႉတႄႉ ၼႃႇၶႃႈ။ ဢေႃႈၶႃႈ ၸွမ်းငဝ်းလၢႆးပိူင်ပဵၼ်ၼၼ်ႉတႄႉတႄႉ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းယၢမ်ႈလၢတ်ႈဝႆႉဝႃႈ လွင်ႈၵၢၼ်ၽွမ်ႉႁူမ်ႈတႆးႁဝ်းၶႃႈၼၼ်ႉ မၼ်းတိုၵ်ႉမီးဢေႇၼႃႇၶႃႈ။ မီးဢေႇ ၵွပ်ႈပိူဝ်ႈၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းၶိုၼ်းမႃးထတ်းသၢင်တူၺ်း ၸၢဝ်းၶိူဝ်းလႄႈ တႆးႁဝ်းၶႃႈၼၼ်ႉ မၼ်းပိူင်ႈၵၼ်တႄႉတႄႉၶႃႈ။ လွင်ႈၶတ်းၸႂ် လွင်ႈၶတ်းၸႂ် ဢၼ်ၸၢဝ်းၶိူဝ်းၶဝ်ၶတ်းၸႂ်ၼၼ်ႉ ၶႂ်ႈလႆႈၼႃႈတီႈဢုပ်ႉပိူင်ႇ ၶႂ်ႈလႆႈၼႃႈတီႈၽွင်းငမ်း ၶႂ်ႈႁႂ်ႈၵူၼ်းမိူင်းပိူၼ်ႈ ၵႂႃႇၵတ်းၵတ်းယဵၼ်ယဵၼ် ၵႂႃႇမႃးၵတ်းၵတ်းယဵၼ်ယဵၼ်။ ၵူၺ်းၵႃႈ တႆးႁဝ်းၶႃႈသမ်ႉ ဢဝ်လွင်ႈပွႆးလွင်ႈလၢမ်းၼႆႉ ပဵၼ်ယႂ်ႇသေ ယွၼ်းသူးႁႂ်ႈၸၢတ်ႈၼႃႈတႄႉတႄႉၶႃႈ ပီႈၼွင်ႉတႆးႁဝ်းၶႃႈၼႆႉၼႃႇ။ ယွၼ်းသူးၸၢတ်ႈၼႃႈတႄႉတႄႉၶႃႈ။ တႃႇၸၢတ်ႈၼႆႉတႄႉ ၶႂ်ႈတုၵ်ႉ ၶႂ်ႈယၢၵ်ႈ ၶႂ်ႈယၢပ်ႇ ၶႂ်ႈၽိုတ်ႇၸိူင်ႉႁိုဝ်ၵေႃႈယဝ်ႉမၼ်း ယွၼ်းႁႂ်ႈၵဝ်လႆႈႁဵတ်းပွႆးႁဵတ်းလၢမ်း ႁႂ်ႈၵွင်ပိုင်ႈမူင်း ၵႃႈၶိတ်းပူၵ်းၶိတ်းႁၢင် ၵဝ်ၶႃႈၵေႃႈ ၵျေႃႇပဵင်းပေႃးၸႂ်ယဝ်ႉ။ ဢၼ်ၼႆႉၶႃႈၼႃႇ ပေႃးတေလၢတ်ႈၼႄတႄႉတႄႉၵေႃႈ လွင်ႈတႆးႁဝ်းၶႃႈၼႆႉ ပေႃးတေလၢတ်ႈၼႄတႄႉတႄႉၵေႃႈ လွင်ႈတႆးႁဝ်းၶႃႈၼႆႉၼႃႇ ဢၼ်ပိူၼ်ႈၵူၼ်းတၢင်ႇၸၢဝ်းၶိူဝ်း ပိူၼ်ႈၶႂ်ႈၸွႆႈထႅမ်ၼၼ်ႉၼႆႉ ပိူၼ်ႈႁၼ်ၸိူင်ႉႁိုဝ်ၶႃႈၼႆၵေႃႈ ၶႃႈလၢတ်ႈမႃးတႃႇသေႇၶႃႈ လွင်ႈၸိူဝ်းၼႆႉ ၼုင်ႈၶူဝ်းမႂ်ႇသႂ်ႇၶူဝ်းလီ ႁဵတ်းပွႆးၶိတ်းပူၵ်းၶိတ်းႁၢင် တီႈတႄႉတႄႉၼႆႉ ၵူၼ်းၽၢၼ်တႆးႁဝ်းၶႃႈၼႆႉ ၼမ်သေပိူၼ်ႈၶႃႈ ၼႂ်းၶူင်းၵၢင်လူင်ၼႆႉ။ ၵူၼ်းၽၢၼ်ၵူၼ်းၵွတ်ႇၼႆႉ တႆးႁဝ်းၶႃႈၼႆႉ ၼမ်သေပိူၼ်ႈ။ ၵူၺ်းၵႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်တႆးႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ မိူၼ်တႆးႁဝ်းၶႃႈၼႆႉ ပဵၼ်ၵူၼ်းမီးသထေးလူင် ၼမ်လိူဝ်ပိူၼ်ႈၼႆႉ။ ဢမ်ႇၸႂ်ႈဝႃႈ တႆးႁဝ်းၶႃႈၼႆႉ ပဵၼ်သထေးၼမ်သေပိူၼ်ႈၶႃႈၼႃႇ၊ ပဵၼ်ၵူၼ်းၵွတ်ႇၵူၼ်းၽၢၼ်ၼမ်သေပိူၼ်ႈ။ ပေႃးႁဝ်းမႃးတူၺ်းလွင်ႈတႄႉ လွင်ႈသၽႃႇဝၵူၼ်းႁဝ်း ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ၵမ်းၼႆႉ ပေႃးၵူၼ်းတၢင်းၼွၵ်ႈမၼ်းတူၺ်း ပေႃးၼႆၸိုင် ၸိူဝ်ႉၶိူဝ်းတႆးႁဝ်းၶႃႈၼႆႉၼႃႇ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ပေႃးပိူၼ်ႈၵူၼ်းတၢင်းၼွၵ်ႈတူၺ်းၼၼ်ႉ ပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းသထေးလူင်လၢႆလၢႆၶႃႈ။ ၵူၺ်းၵႃႈ တီႈတႄႉတႄႉၼၼ်ႉ တႆးႁဝ်းၶႃႈၼႆႉ ဢမ်ႇမီးသင်ၶႃႈ။ ၵွပ်ႈသင်လႄႈ ၶႃႈႁဝ်းလၢတ်ႈဝႃႈ ဢမ်ႇမီးသင်ၼႆ ဢၼ်ၶဝ်လႆႈသႂ်ႇၶူဝ်းမႂ်ႇ ၼုင်ႈၶူဝ်းမႂ်ႇသႂ်ႇၶူဝ်းလီႁေ လႆႈၵႂႃႇၵႃႈပွႆးၼၼ်ႉပွႆးၼႆႉ လႆႈၵႂႃႇႁႆႇၵွင်ႁႆႇမွင်း ၵျွင်းၼၼ်ႉၵျွင်းၼႆႉၼႆ ဢၼ်ၼၼ်ႉၵူၺ်း တႆးႁဝ်းၶႃႈမီးၼမ်သေပိူၼ်ႈ။ ဢၼ်ၼႆႉ သူၸဝ်ႈၶႂ်ႈဝႃႈ ၵဝ်ၶႃႈၶိုၼ်းသႄႉတႆးၶိုၼ်းၵေႃႈဝႃႈ ၶႂ်ႈလႃႇၵဝ်ၶႃႈဝႃႈ ပဵၼ်ၵူၼ်းၵႅၵ်ႉၵူၼ်းမေႃယႃႉတႆးၵေႃႈဝႃႈၶႃႈ ဢမ်ႇပဵၼ်သင်။ ၵူၺ်းၵႃႈ သူၸဝ်ႈၶိုၼ်းၵႂႃႇလဵပ်ႈႁဵၼ်းတူၺ်းသေ ၶိုၼ်းမႃးထွမ်ႇတူၺ်း ဢၼ်ၵဝ်ၶႃႈလၢတ်ႈၼႆႉၼႆ ၸွင်ႇမၼ်းတေပိူင်ႈၵၼ်ၶႃႈ။ ဢၼ်ၵဝ်ၶႃႈတေလၢတ်ႈၵႂႃႇၼႆႉ မၼ်းမီးလၢႆႁူဝ်ၶေႃႈၶၢဝ်ႇ လွင်ႈပၢင်တိုၵ်းလႄႈ ၸုမ်းသိုၵ်းလွႆ ၸုမ်းသိုၵ်း PDF လႄႈ ၸုမ်းသိုၵ်းမၢၼ်ႈၶဝ် ၸႃႉၵႂႃႇၸိူဝ်းၼႆႉ မီးထႅင်ႈတင်းၼမ်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၵဝ်ၶႃႈမႃးလၢတ်ႈလွင်ႈၼႆႉ တင်းလွင်ႈၽွမ်ႉႁူမ်ႈတႆးႁဝ်းၶႃႈ တင်းလၢႆၼႆႉ လွင်ႈၵၢၼ်ပဵၼ်ယူႇတႆးႁဝ်းၶႃႈ တင်းလၢႆၼႆႉ ဢၼ်ၼႆႉ ပီႈၼွင်ႉၶဝ် ပေႃးဢမ်ႇလႆႈထွမ်ႇတူၺ်းၵႂႃႇၵႆၵႆၼႆႉ မၼ်းတေဢမ်ႇႁူႉၶႃႈ လွင်ႈတတ်းသၢင်။ ဢၼ်ၵူၼ်းၼွၵ်ႈမိူင်းပိူၼ်ႈ ဢမ်ႇၶႂ်ႈၸွႆႈၵမ်ႉထႅမ်တႆးႁဝ်းၼႆႉ ပိူၼ်ႈတူၺ်းတီႈဢၼ်ႁဝ်းၶႃႈႁဵတ်းပွႆးၼၼ်ႉဢေႃႈ။ ပိူၼ်ႈဢမ်ႇလႆႈၶဝ်ႈၵႂႃႇတူၺ်းတီႈၼႂ်းဢၼ်တႆးႁဝ်းၶႃႈလႆႈတုၵ်ႉၶလႄႈ ၵွတ်ႇၽၢၼ်တုၵ်ႉၵိၼ်းယူႇၼၼ်ႉ ပိူၼ်ႈလႆႈၶဝ်ႈၵႂႃႇတူၺ်းၶႃႈ။ ၵမ်ႈၽွင်ႈ ဢၼ်မႃးပဵၼ်ႁႅင်းၵၢၼ်ယၢၼ်မိူင်း မိူင်းထႆးဝႃႈ ၵုမ်ႇႁဵတ်းၵၢၼ်ႁေ ၸၢႆႇၵႃႈဝတ်းၵႃႈဝႂ်ယူႇတိၵ်းတိၵ်း ဢၼ်ၼႆႉ ပိူၼ်ႈပေႃးမိပ်ႇငႅၼ်းႁႂ်ႈတႆးႁဝ်းၶႃႈၽၢၼ်ယဝ်ႉ။ ပီႈၼွင်ႉတႆးႁဝ်းၶဝ်သမ်ႉ ပႆႇပွင်ႇၸႂ်ဝႃႈ ၵဝ်တေမိူဝ်းၶိုၼ်းမိူင်းႁဝ်းဢႃႈ ဢၼ်ၼၼ်ႉၵေႃႉလႂ်လၢတ်ႈၵေႃႈ တိုၼ်းမိူဝ်းလႆႈၶႃႈ။ ၵွပ်ႈသင်လႃႇ ပေႃးမိူဝ်းမိူင်းႁဝ်း ၶႅၼ်းတေၵွတ်ႇၽၢၼ်ၵႂႃႇၼႆႉ ယူႇမိူင်းၼႆႉ ႁဵတ်းဝတ်းတေႃႇဝတ်းတေႃႇဝႂ်ၼႆႉၵေႃႈ ပေႃးၵိၼ်းၸႂ်ယူႇယဝ်ႉ။ ၵွပ်ႈသင် ဢၼ်တေႃႇဝတ်းဢၼ်တေႃႇဝႂ်ၼႆႉၵေႃႈ ဢမ်ႇလႆႈၸွႆႈတႆးႁဝ်းၶႃႈသေဢိတ်း ၵႂႃႇၸွႆႈလူင်ပွင်ၸိုင်ႈသိုၵ်းမၢၼ်ႈ ၵႂႃႇၸွႆႈလူင်ပွင်ၸိုင်ႈမိူင်းပိူၼ်ႈၵူၺ်း။ ပေႃးပီႈၼွင်ႉၶဝ်ၶႂ်ႈႁူႉ တႆးႁဝ်းၶႃႈၼႆႉ ပေႃးပၼ်ပိူၼ်ႈၵႂႃႇၸႂ်ႉၼၼ်ႉ ငိုၼ်းၼၼ်ႉ ၶဝ်ဢမ်ႇသဵတ်ႈလၢႆၶႃႈ။ ပေႃးႁဝ်းတႃႇတေၸွႆႈၵမ်ႉထႅမ်ၵၼ် တႃႇတေပူၵ်းပွင်ပၼ်ၽဝတႆးႁဝ်းၶႃႈၶိုၼ်း ပေႃးၼႆ ပီႈၼွင်ႉတႆးႁဝ်းၶႃႈၼႆႉ သဵတ်ႈလၢႆၼႃႇ ငိုၼ်းၼႆႉ။ ၵဝ်ၶႃႈပေႃးဢမ်ႇႁူႉၸၵ်းတီႈပွင်ႇမၼ်းၼႃႇ။ ၼႃႇ။ ဢၼ်ၼႆႉၶႃႈ ၶႃႈလၢတ်ႈၼႄလွင်ႈတႆးၵွၼ်ႇ။ ၵမ်းၼႆႉ ပေႃးႁဝ်းၶိုၼ်းၵႂႃႇတူၺ်းထႅင်ႈ ၸၢဝ်းၶိူဝ်းပိူၼ်ႈ ပေႃးၼႆ ဢၼ်ၸၢဝ်းၶိူဝ်းတႆးၶႃႈ ၸႂ်ႉငိုၼ်းယူႇၼႆႉ ၸႂ်ႉပဵၼ်ယူႇၶႃႈႁႃႉ၊ မေႃၸႂ်ႉယူႇၶႃႈႁႃႉ၊ မေႃဝႆႉႁႂ်ႈမၼ်းပဵၼ်ၽွၼ်းလီတႃႇတႆးႁႃႉၼႆ ဢမ်ႇႁူႉၸၵ်း လွင်ႈဝႆႉငိုၼ်း ႁႂ်ႈမၼ်းပဵၼ်ၽွၼ်းလီတႃႇတႆးၶႃႈၼႆ ဢမ်ႇႁူႉၸၵ်းၶႃႈ ၼႃႇ။ မၢင်မဵဝ်းမဵဝ်း ဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉ မၼ်းၵႂႃႇတုမ်ႉတိူဝ်ႉၸိူင်ႉႁိုဝ်ၶႃႈၼေႃႈ၊ မၼ်းတတ်းၵႂႃႇၽႅတ်ႈ မၼ်းပၼ်ၶၢဝ်ႇလၢတ်ႈဢွၵ်ႇၵႂႃႇထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈငိုၼ်းဢၼ်ႁဝ်းႁဵတ်းယူႇၼၼ်ႉၶႃႈၼႃႇ ပၢႆးပိင်ႇၺႃႇၼႆႉ မၼ်းပဵၼ်လွင်ႈယႂ်ႇ။ ၵူၺ်းၵႃႈ ဢၼ်ႁဝ်းၶႃႈၵႂႃႇၸႂ်ႉမၢင်လွင်ႈမၢင်မဵဝ်း ဢၼ်ႁဝ်းယွၼ်းဝႆႉၸၢတ်ႈၼႃႈၼၼ်ႉ ဢမ်ႇၸႂ်ႈပၢႆးပိင်ႇၺႃႇၶႃႈၼၼ်ႉ၊ ပဵၼ်ၼမ်ႉငိူဝ်ႈၽူႈဢွၼ်ႁူဝ် ၵူၼ်းၸတ်းႁဵတ်းလႄႈ ပေႃႈမႄႈမၼ်း ဢၼ်ဢမ်ႇမီးတၢင်းႁူႉတၢင်းၸႂ်ၸႃႉ ဢမ်ႇမေႃလဵပ်ႈႁဵၼ်းလႄႈ ၵၢၼ်ႁဵတ်းဢၼ်ၼၼ်ႉၼၼ်ႉ မၼ်းလီၶႃႈ။ ႁဵတ်းယဝ်ႉတႃႇ 7 ဝၼ်း၊ ၼိုင်ႈသင်ႇၵၢၼ်း 7 ဝၼ်း ပဵၼ်ၶၢဝ်းတၢင်း 14 ဝၼ်း၊ 13 14 ဝၼ်း ၶိုၼ်ႈလူင်းၵျွင်းမႃး မူတ်းငိုၼ်းၵႂႃႇ ၼပ်ႉႁူဝ်သိပ်းသႅၼ်။ ၵမ်းၼႆႉ ၼပ်ႉမူတ်းငိုၼ်းၵႂႃႇၼမ် ၼပ်ႉႁူဝ်သိပ်းသႅၼ်ၼၼ်ႉ ၼိုင်ႈၵေႃႉၼႆႉ ႁဝ်းဝႃႈ 20 သႅၼ်ၵူၺ်းၵွၼ်ႇလႃႈ မိူဝ်ႈလဵဝ်ၼႆႉၼေႃႈ၊ 20 သႅၼ်ငိုၼ်းမၼ်း။ ပေႃးဝႃႈ 10 ၵေႃႉၵႃႈႁိုဝ်ၶႃႈ၊ ပေႃးဝႃႈ 20 ၵေႃႉၵႃႈႁိုဝ်ၶႃႈ၊ ဢၼ်သူၸဝ်ႈႁဵတ်းယူႇၼၼ်ႉ ၵမ်းၼႆႉ ဢၼ်သူၸဝ်ႈႁဵတ်းၵႂႃႇၼၼ်ႉၼႆႉ ငိုၼ်းၼၼ်ႉၵႂႃႇမီးတီႈလႂ်၊ ယဝ်ႉၵႂႃႇတူၵ်းတီႈလႂ်၊ ယဝ်ႉမီးၽွၼ်းလီပုၼ်ႈတႃႇတႆးႁဝ်းၵႃႈလႂ်။ ဢၼ်ၼႆႉၶႃႈလီဝူၼ်ႉ၊ ဢၼ်ၼႆႉပၢႆးဝူၼ်ႉတႆးႁဝ်းၶႃႈ မၼ်းမီးၵႃႈၼႆႉၵူၺ်း။ တႃႇတေသုင်ပဵင်းပိူၼ်ႈ တႃႇတေၶိုၼ်ႈၸၼ်ႉပဵင်းပိူၼ်ႈၼၼ်ႉ ယၢပ်ႇတႄႉတႄႉၶႃႈ။ ၵႃႈၶႂ်ႈၽူႈဢွၼ်ႁူဝ်ၶႂ်ႈၵတ်ႉၶႅၼ်ႇၼႃႇ၊ ၵႃႈၽူႈဢွၼ်ႁူဝ်ၶႂ်ႈၵျႃႉၶႃႈလႃႈ။ တိုၼ်းဢမ်ႇၸုင်ၸၼ်ႁႂ်ႈတႆးၼၼ်ႉၶိုၼ်ႈယႂ်ႇလႆႈ။ ဢၼ်တႆးႁဝ်းၼွင်ႇတႃႉ ဢၼ်တႆးႁဝ်းဢမ်ႇၶႂ်ႈႁႂ်ႈမၼ်းႁၢႆၼၼ်ႉ ၼိုင်ႈ ၽိင်ႈထုင်း၊ သွင် လွင်ႈပွႆး၊ သၢမ် လွင်ႈႁဵတ်း လွင်ႈမူၼ်ႈလွင်ႈၵျေႃႇ။ ဢၼ်ၼႆႉ တႆးႁဝ်းၶႃႈ ဢမ်ႇၶႂ်ႈပၼ်မၼ်းႁၢႆ။ မိူင်းႁဝ်းၶႂ်ႈႁၢႆၵေႃႈႁၢႆ၊ ၶႂ်ႈတၢႆၵေႃႈတၢႆ၊ ၶႂ်ႈသုမ်းၵေႃႈသုမ်းလႃႈ၊ မၼ်းဢမ်ႇမီးၽႂ်သဵတ်ႈလၢႆ။ ဢၼ်သဵတ်ႈလၢႆၼၼ်ႉ ၽိင်ႈထုင်းလႄႈ ၵွင်မွင်းတႆးၼၼ်ႉၵူၺ်း။ ထႅင်ႈဢိတ်းမႃးၼႆႉ မိူင်းဢၼ်မိူၼ်ၸိူင်ႉၼင်ႇဝႃႉၼႆႉ ၵွင်ႈၼႆႉမီးၸေႈၵူႈႁိူၼ်းၶႃႈ။ ၵွင်ႈၵၢင်ႇလၢၵ်ႈၼၢၵ်ႈ တၢင်းယိပ်းၼႆႉ မီးၸေႈၵူႈႁိူၼ်းၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ၶတ်းၸႂ်တႃႇတေႁႂ်ႈ ၵွင်မွင်းသိူင်းၼၼ်ႉ ႁႂ်ႈမီးၵႂႃႇၵူႈႁိူၼ်းၶႃႈ ၵမ်းၼႆႉ။ ႁဝ်းတေတူပ်းဢဝ်ၼႃႈၵွင်ၼၼ်ႉ ႁႂ်ႈမၼ်းၵႂႃႇပေႉသဵင်ၵွင်ႈၼၼ်ႉၼႆ။ ႁဝ်းတေႁႆႇၵွင်ၼၼ်ႉ ႁႂ်ႈပၢၵ်ႇၵွင်ႈၼၼ်ႉ မၼ်းဝၢႆႇၵႂႃႇတၢင်းပိူၼ်ႈၼႆ။ ဢၼ်ၼႆႉ ၶၢဝ်ႇတႆးႁဝ်းၶႃႈ လိုမ်းဝူၼ်ႉ လိုမ်းၸဵၼ်းၸႃး ၸႂ်ႈႁိုဝ်ဢမ်ႇၸႂ်ႈၼႆ။ ၵမ်းၼႆႉ ပေႃးၶိုၼ်းမႃးတူၺ်း ၸၢဝ်းၶိူဝ်းလႃႈ၊ ၸၢဝ်းၶိူဝ်းလွႆ ၸၢဝ်းၶိူဝ်းပလွင်ႈ ၸၢဝ်းၶိူဝ်းပလွင်ႈၶဝ်ၼႃႇ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းဝႃႉၼႆႉ ပေႃးႁဝ်းမႃးတူၺ်း ၼႂ်းမိူင်းတႆးၼႆႉ ဝႃႉၼႆႉ ပဵၼ်ဢၼ်ႁႅင်းယႂ်ႇသေပိူၼ်ႈ။ ၵွပ်ႈသင်လႄႈ ဝႃႉၼႆႉ မၼ်းဢမ်ႇၸႂ်ႈမီးၸုမ်းလဵဝ်ၶႃႈ၊ မၼ်းမီးသၢမ်ၸုမ်း သၢမ်တွၼ်ႈပုၼ်ႉၼေႃႈ။ ၵူၺ်းၵႃႈ လွင်ႈဢုပ်ႇဢူဝ်း လွင်ႈဢဝ်တီႈငဝ်ႈၸိုင်ႈ တီႈလဵဝ်ၼၼ်ႉၼႆႉ မိူၼ်ၸိူင်ႉၼင်ႇ ဝႃႉမိူင်းတူၼ် ဝႃႉမိူင်းယွၼ်း ၶိုၼ်ႈၵႂႃႇတၢင်းမိူင်းယွင်း ၸိူဝ်းၼႆႉ ပဵၼ်ဝႃႉပွတ်းတွၼ်ႈၼိုင်ႈ။ ၵမ်းၼႆႉ ၶိုၼ်ႈၵႂႃႇပၢင်သၢင်းၼႆႉ ငဝ်ႈမၼ်းယူႇတီႈပၢင်သၢင်းတီႈလဵဝ်ၶႃႈ ဝႃႉသၢမ်ၸုမ်းၼႆႉ။ ၼႂ်းဝႃႉသၢမ်ၸုမ်းၼႆႉ ၶဝ်မီးငဝ်ႈပဵၼ်ဢၼ်လဵဝ် ၵူၺ်းၵႃႈ ပဵၼ်ပွတ်းၽႂ်တွၼ်ႈမၼ်း။ လွင်ႈပၢႆးမၢၵ်ႈမီးၵေႃႈ မီးပွတ်းၽႂ်တွၼ်ႈမၼ်း။ ၵူၺ်းၵႃႈ ၶေႃႈၸီႉသင်ႇၼၼ်ႉ လႄႈ ဢၼ်လႆႈဢဝ်ငိုၼ်းဢၢပ်ႈပၼ်ငဝ်ႈၸိုင်ႈၼၼ်ႉ တေမီးတီႈပၢင်သၢင်းတီႈလဵဝ် ၼႃႇ။ ၸၢဝ်းၶိူဝ်းဝႃႉ ၵူၼ်းၸၢဝ်းၶိူဝ်းဝႃႉၶဝ်ၼႆႉ ၶဝ်တုၵ်ႉၶယူႇ။ ၵူၺ်းၵႃႈ သင်လႄႈတုၵ်ႉၶလႃႇ၊ လုၵ်ႈဢွၼ်ႇၶဝ် 6 ၶူပ်ႇၼႆႉ ၶဝ်တေဢမ်ႇပၼ်ၵူၼ်းၸၢဝ်းၶိူဝ်းပိူၼ်ႈမႃးဢဝ်ၵႂႃႇ။ ၶဝ်တေပဵၼ်ၵေႃႉ ပေႃးၵၢင်ၼႂ်မႃး ၶဝ်တေသွၼ်ပၼ် လွၵ်းလၢႆးပၢႆးပိင်ႇၺႃႇ၊ ပေႃးဝၢႆးဝၼ်းမႃး ၶဝ်တေသွၼ်ပၼ် လွၵ်းလၢႆးၵၢၼ်လုၵ်ႉၽိုၼ်ႉလႄႈ ၵၢၼ်သိုၵ်း။ ပိူၼ်ႈမႅင်ႇၶၢဝ်းယၢမ်းပၼ်ၼႆၶႃႈ ပေႃးပဵၼ်ၸၢဝ်းၶိူဝ်းဝႃႉ။ ပေႃးႁဝ်းၶႃႈမႃးတူၺ်းၸွမ်းၽႅၼ်ၵၢၼ်ၸၢဝ်းၶိူဝ်းဝႃႉၼႆႉ ပေႃးႁဝ်းၶႃႈမႃးတူၺ်းၽႅၼ်ၵၢၼ်ၸွမ်းၸၢဝ်းၶိူဝ်းဝႃႉၼႆႉ ဝႃႉၼႆႉပဵၼ်ဢၼ်ၶိုတ်းၵၢပ်ႈသေပိူၼ်ႈၵွၼ်ႇၼႃႇ ၼႂ်းမိူင်းႁူမ်ႈတုမ်တႆးႁဝ်းၶႃႈၼၼ်ႉၼႃႇ။ ၶၼၢတ်ႈမႃးတင်းၵူၶႃႈ။ ၵမ်းၼႆႉ ဢၼ်ပဵၼ်ၽူႈၶဵၼ်တႆးႁဝ်းၶႃႈ လုမ်းလုမ်း ၵမ်းၼႆႉ ဝႃႉၼႆႉၵေႃႈ ပေႃးႁႅင်းယႂ်ႇၼႃႇယဝ်ႉ။ ၵမ်းၼႆႉ သမ်ႉတေမီးမႃးထႅင်ႈ သိုၵ်းၵူဝ်းၵၢင်ႉ MNDAA ဢၼ်ၶႄႇမုၼ်လင်ယူႇၼႆႉ သူတိုၵ်ႉတေဝူၼ်ႉဝႃႈ တႆး တႆးႁဝ်းၼႆႉမီးမိူင်းဢိူဝ်ႈ၊ တႆးႁဝ်းၶႃႈၼႆႉၵတ်ႉၶႅၼ်ႇဢိူဝ်ႈ၊ တႆးႁဝ်းၶႃႈၼႆႉၵျႃႉဢိူဝ်ႈၼႆ ၵဝ်ၶႃႈဢမ်ႇႁတ်း ဢမ်ႇၶႂ်ႈႁတ်းငေႃႈႁူဝ်ၵွၼ်ႇၼႃႇ။ ပေႃးဢၼ်ဝႃႈၵျႃႉၼႆၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢွၼ်ၵၼ်တိုင်ႈၵႂႃႇထိုင်လႂ် ႁဝ်းၶႃႈတိုၵ်ႉမႃးၶတ်းယင်ႉ တႃႇတေဢုပ်ႇဢူဝ်းၵၼ်။ ပေႃးဢမ်ႇပဵၼ်ပၢင်ပွႆးဝႃႈ ပေႃးဢမ်ႇပဵၼ်ပွႆးလူႇၵွင်းမူးတီႈၼၼ်ႈၼႆ ပေႃးဢမ်ႇပဵၼ်ပွႆးလူႇၵျွင်းတီႈၼႆႈ ႁဝ်းၶႃႈတမ်းၶဝ်ႈႁူမ်ႈၸွမ်းၸိမ်းၵၼ်လႆႈ။ ဢၼ်ၼႆႉၶႃႈႁႃႉ တႆးႁဝ်းၶႃႈတေၶိုၼ်ႈယႂ်ႇပဵင်းပိူၼ်ႈ။ ဢၼ်ၼႆႉၶႃႈႁႃႉ ပၢႆးမၢၵ်ႈမီး လၢၵ်ႈၼၢၵ်ႈၵွင်ႈၵၢင်ႇႁဝ်းၶႃႈတေပဵင်းပိူၼ်ႈ။ ပေႃးၶႃႈမႃးတူၺ်းၸိူင်ႉၼႆၼႆႉ ၸွင်ႇလီဢၢႆပိူၼ်ႈ ၸွင်ႇလီၸႂ်လဵၵ်ႉ။ ပေႃးၵိၼ်လဝ်ႈ ၵိၼ်လဝ်ႈလေႃႇၵွၵ်းၵၼ်သေလႄႈ မိူၼ်မိူင်းတႆးၼႆႉ ၵွၼ်းၶေႃၵႂႃႇယဝ်ႉ။ ပေႃးႁဝ်းမႃးတူၺ်း ၽူႈယႂ်ႇၵူၼ်းလူင်ႁဝ်းၶႃႈ ႁဵတ်းၵႂႃႇပေႃးၼႆၸိုင် ၵမ်ႈၽွင်ႈႁဵတ်းတႄႉတႄႉ ပေႃးတေတၢႆ၊ ၵမ်ႈၽွင်ႈသမ်ႉႁဵတ်းယူႇလၢႆသေ ၵိၼ်လဝ်ႈၵိၼ်ၵျေႃႇၵၼ်သေ မူၼ်ႈသိူဝ်း။ ၸၢၼ်ႈၼႆႉ ႁဝ်းတေပိုင်ႈဢိင်ၸႂ်ယႂ်ႇ ၽူႈဢွၼ်ႁူဝ်ၸၢၼ်ႈၼႆႉႁႃႉ။ ဢမ်ႇၼၼ် ႁဝ်းၶႃႈတေလႆႈၶတ်းၸႂ် တႃႇႁႂ်ႈၵူၼ်းမိူင်းတႆးႁဝ်းၶႃႈၼၼ်ႉ ၽွမ်ႉသဵင်ပဵင်းပၢၵ်ႇၵၼ်ႁႃႉ။ ဢမ်ႇပဵၼ်မႃးလႆႈၶႃႈ၊ ဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ မၢင်မဵဝ်းမဵဝ်းၼႆႉ ႁဝ်းလီၵႂႃႇလဵပ်ႈႁဵၼ်းတီႈဝႃႉသေ မႃးၸတ်းၵၢၼ်ၼႂ်းတပ်ႉသိုၵ်းႁဝ်းၶိုၼ်း၊ မႃးလဵပ်ႈႁဵၼ်းၶိုၼ်းၼႂ်းမုၵ်ႉၸုမ်းႁဝ်းၶိုၼ်း။ ဢၼ်ၼႆႉၶႃႈ ဢၼ်ၼႂ်းငဝ်ႈၶၢမ်ႇပိုၼ်ႉ ၵဝ်ၶႃႈယၢမ်ႈလႆႈယိၼ်း ၵူၼ်းထဝ်ႈၵေႃႉၼိုင်ႈလၢတ်ႈဝႃႈ ၼႂ်းမိူင်းတႆးႁဝ်းၶႃႈၼႆႉ ပေႃးဝႃႈဝႃႉပႆႇလႆႈဢုပ်ႉပိူင်ႇႁေၼႆ တႃႇတေၵတ်းယဵၼ်ၼၼ်ႉ မီးၼႆၶႃႈဝႃႈ။ ၸွင်ႇတေပဵၼ်လႆႈၶႃႈ။ ၵဝ်ၶႃႈ မိူဝ်ႈဢွၼ်တၢင်း ၵဝ်ၶႃႈၵေႃႈ ဢမ်ႇယၢမ်ႈယုမ်ႇသေပွၵ်ႈၶႃႈၼႆ။ လွင်ႈၼႆႉ ၶႃႈႁဝ်းၵေႃႈ လႆႈယိၼ်းမႃးႁိုင်ၼႃႇယဝ်ႉဢႃႈ။ တႄႇမိူဝ်ႈၵဝ်ၶႃႈ ၸၢႆးဝၼ်းတေၸႃႉ ဢွၵ်ႇၶၢဝ်ႇမႃးၼႆႉ မၼ်းၸဝ်ႈ ပေႃးဝႃႈၵဝ်ၶႃႈဢွၵ်ႇၶၢဝ်ႇလႆႈ ၶၢဝ်းတၢင်း 2 3 လိူၼ်မႃးၵေႃႈ မၼ်းၸဝ်ႈပၼ်တၢင်းႁၼ်ထိုင်မႃးၵမ်းလဵဝ်။ ၸၢႆးဝၼ်းဢိူၺ်း လွင်ႈၼႆႉတႄႉ ဢၼ်ပဵၼ်ဝႃႉလႄႈ မိူင်းတႆးၼႆႉၼႆႉ တႆးႁဝ်းၼႆႉ ပေႃးၶႂ်ႈမီးဢႃႇၼႃႇၼၼ်ႉ တေၸႂ်ႉဢႃႇၼႃႇမၢၵ်ႇၵွင်ႈၵူၺ်း၊ ဢမ်ႇၸႂ်ႉဢႃႇၼႃႇပၢႆးပိၺ်ႇၺႃႇ တၢင်းႁူႉသင်သေဢိတ်း၊ ၸႂ်ႉဢႃႇၼႃႇမၢၵ်ႇၵွင်ႈႁေ တဵၵ်းတဵင်ၵူၼ်းမိူင်း ႁႂ်ႈၵူၼ်းမိူင်းၵူဝ်ႁေ ဢမ်ႇႁတ်းတွပ်ႇထဵင်ၶဝ်ၼၼ်ႉၵူၺ်း။ ပေႃးဝႃႈၵူၼ်းမိူင်းဢမ်ႇႁတ်းတွပ်ႇထဵင်ယဝ်ႉ ၶဝ်ႁဵတ်းသင်ၵေႃႈငၢႆႈဢိူဝ်ႈ တႆးႁဝ်းၼႆႉ ၶဝ်ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်းယဝ်ႉ ၸၢႆးဝၼ်းဢိူၺ်းၼႆ။ ဢၼ်ၼႆႉ ၶႃႈႁဝ်းယုမ်ႇမႃးယဝ်ႉၶႃႈ ၵမ်းၼႆႉၼႃႇ ၵဝ်ၶႃႈၸၢႆးဝၼ်းယုမ်ႇမႃးယဝ်ႉ။ ပေႃးၸၢႆးဝၼ်းဢမ်ႇယုမ်ႇပေႃးၼႆၸိုင် ၸၢႆးဝၼ်းတူၺ်းလႃႈ ၽူႈဢွၼ်ႁူဝ်ၵေႃႉလႂ် ဢၼ်ဢွၼ်ႁူဝ်ထူဝ်းၼႃႈႁေ တိုင်ၶိုၼ်ႈၼႃႈၵႂႃႇတႄႉတႄႉၼႆႉ မီးၸုမ်းလႂ်။ ပေႃးဝႃႈၶဝ်ဢမ်ႇယွမ်းၵိုတ်းလိုဝ်ႈ လွင်ႈဢၼ်ႁဵတ်းလွင်ႈမူၼ်ႈသိူဝ်းလူင်ၸိူဝ်းၼႆႉ ၵႂႃႇယွၼ်းတၢင်းၸွႆႈထႅမ်တီႈၼွၵ်ႈမိူင်း ၽူႈဢွၼ်ႁူဝ်ၵေႃႉၼၼ်ႉ ပဵၼ်ၵူၼ်းမေႃပႅတ်ႉ ပဵၼ်ၵူၼ်းမေႃလႅၼ်ၵူၺ်း ပိူၼ်ႈတေဢမ်ႇယုမ်ႇၵႂႃႇထႅင်ႈၶၢဝ်းတၢင်းၼႃႈၼႆႉၼႆ ပီႈၼွင်ႉႁဝ်းၶဝ် ဝူၼ်ႉတူၺ်းၸွင်ႇၸႂ်ႈၶႃႈၼႆ။ ၶႃႈႁဝ်းၸၢႆးဝၼ်း မႃးၶိုၼ်းထတ်းသၢင်တူၺ်း ၵႂၢမ်းၵဝ်ႇၵေႃႉဢၼ်ယၢမ်ႈလၢတ်ႈၶႃႈႁဝ်းမႃးၼၼ်ႉၼႆႉ ၶိုၼ်းမႃးထတ်းတူၺ်းမိူဝ်ႈလဵဝ်ၼႆႉ ပဵၼ်ၼၼ်တႄႉတႄႉၶႃႈၼႃႇ ပဵၼ်ၼၼ်တႄႉတႄႉၶႃႈ။ ပေႃးဝႃႈၸၢႆးဝၼ်းဢမ်ႇယုမ်ႇပေႃးၼႆၸိုင် ၸၢႆးဝၼ်းၶိုၼ်းၵႂႃႇလဵပ်ႈႁဵၼ်းၽၢႆႇတၢင်းသိုၵ်းဝႃႉႁေ ၶိုၼ်းမႃးလဵပ်ႈႁဵၼ်းၽၢႆႇတႆးႁဝ်း။ ၽၢႆႇသိုၵ်းဝႃႉၼႆႉ ၶဝ်ၸႂ်ႉဢႃႇၼႃႇတေႃႇၵူၼ်းမိူင်းသေတႃႉ ၵူၺ်းၵႃႈ ဢၼ်ၶဝ်ၸႂ်ႉဢႃႇၼႃႇတေႃႇၵူၼ်းမိူင်းၼၼ်ႉ ၼႂ်းႁႅင်းတပ်ႉသိုၵ်းၶဝ်ၼၼ်ႉ မီးၼမ် ၵတ်ႉၶႅၼ်ႇ လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇၼၼ်ႉ မီးၼမ်မႃးၵူႈၸိူဝ်ႉၵူႈလွင်ႈလႄႈ ဢၼ်ၼႆႉ ၶဝ်ဢမ်ႇလႆႈႁဵတ်းပၢင်ပွႆး ၶဝ်ဢမ်ႇလႆႈဢဝ်လွင်ႈလူႇၵွင်းမူးဝႃႈ ၵျွင်းမႂ်ႇဝႃႈ တီႈၼၼ်ႈတီႈၼႆႈဝႃႈ ၶဝ်ဢမ်ႇလႆႈႁဵတ်းၸိူင်ႉၼႆ။ ၵူၺ်းၵႃႈ ဢၼ်ၶဝ်လူဝ်ႇလႆႈႁဵတ်းၼၼ်ႉ ၼိုင်ႈ လုၵ်ႈဢွၼ်ႇတေလႆႈၽိုၵ်းၵၢၼ်သိုၵ်း ႁႂ်ႈမေႃယိုဝ်းၵွင်ႈၵူႈၵေႃႉ။ သွင် လွင်ႈလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇၶဝ် တင်းမူတ်းတင်းသဵင်ႈၼႆႉ တေလႆႈဢွၼ်ၵၼ်ၽိုၵ်းႁေ မီးႁူင်းငၢၼ်းႁင်းၵူၺ်း။ တီႈၼႂ်းပၢင်သၢင်းၼႆႉ မီးႁူင်းႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇၼၼ်ႉ မီးတႃႇသၢမ်ဢွင်ႈတီႈၶႃႈ။ ၵမ်းၼႆႉ ဢၼ်ႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇၼၼ်ႉ ၶဝ်သိုဝ်ႉမႃး လွင်ႈဢၼ်ႁဵတ်း လႄႈ ဢၼ်လွင်ႈဢၼ်သႂ်ႇၸွမ်းပၵွပ်ႇႁဵတ်း ဢၼ်ၶိူင်ႈႁဵတ်းမၢၵ်ႇမူႉၸိုင်းယၢမ်း လႄႈ ၵွင်ႈၵၢင်ႇၼၼ်ႉ ၶဝ်မႃးတီႈလႂ်။ ၶဝ်ဢဝ်မႃးတီႈမိူင်းၶႄႇ။ ၶဝ်ဢဝ်မႃးတီႈမိူင်းၶႄႇ။ ဢၼ်ၼႆႉ ၶဝ်ဢဝ်မႃးတီႈမိူင်းၶႄႇယဝ်ႉ ၵမ်းၼႆႉ ၶဝ်သမ်ႉတေတိတ်းတေႃႇတင်းၵူဝ်းရီးယႃးႁွင်ႇထႅင်ႈၵွၼ်ႇ။ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇၸိူဝ်းၼႆႉ တေမႃးတီႈဢၼ်တီႈၶဝ်ၵပ်းသိုပ်ႇလႆႈ လႄႈ ပဵၼ်ၵူၼ်းဢၼ်ပဵၼ်ၸုမ်းၶွမ်ႇမိဝ်ႇၼိတ်ႉမိူၼ်ၵၼ်ၵူႈၵေႃႉ။ တႆးႁဝ်းၶႃႈလူး ၸွင်ႇမီးၶႃႈ ဢၼ်ၼႆႉ။ ပေႃးႁဝ်းၶႃႈမႃးတူၺ်းၸိူင်ႉၼႆၼႆႉ ၸႂ်ၶႃႈႁဝ်းၼႆႉ လဵၵ်ႉၵႂႃႇပဵၼ်ၵမ်းၶႃႈ။ ပေႃးႁဝ်းၶႃႈမႃးတူၺ်းပေႃးၼႆၸိုင် ၽၢႆႇၵတ်ႉၶႅၼ်ႇတႆးႁဝ်းၶႃႈၼႆႉ ပႆႇမီးသင်တႄႉတႄႉ။ လွင်ႈၵတ်ႉၶႅၼ်ႇတႆးႁဝ်းၶႃႈၼႆႉ ပေႃးမီးၵေႃႉၼိုင်ႈၵတ်ႉၶႅၼ်ႇပေႃးၼႆၸိုင် ၵေႃႉၼိုင်ႈတိုၼ်းတေမႃးတတ်းၵမ်းသိုဝ်ႈ။ ဢၼ်ၼႆႉၶႃႈ ဢၼ်တႆးႁဝ်းၶႃႈမီးလႄႈ ႁႃပၢႆးပိၺ်ႇၺႃႇတႆးႁဝ်းၶိုၼ်းၼၼ်ႉၼႆႉ ႁႃပၢႆးမၢၵ်ႈမီးတႆးႁဝ်းၶႃႈၶိုၼ်းၼၼ်ႉ ၸုမ်းသိုၵ်းၵေႃႈ တေလႆႈၵဵပ်းၶွၼ်ႇၵူၼ်းမိူင်းၵူၺ်း တေလႆႈၵဵပ်းၶွၼ်ႇၵူၼ်းၵႃႉၵူၼ်းၶၢႆၵူၺ်း တေလႆႈၵဵပ်းၶွၼ်ႇၵူၼ်းႁဵတ်းသႅင်ႁဵတ်းၶမ်းၵူၺ်းႁႃႉ။ ဢၼ်တီႈၵဵပ်းၶွၼ်ႇၼၼ်ႉတႄႉ ၶဝ်ၶႃႈဢမ်ႇဝႃႈသင်လူး။ ဢၼ်တီႈၵူၼ်းႁဵတ်းသႅင်ႁဵတ်းၶမ်း ႁဵတ်းၵၢၼ်ပၢႆးမၢၵ်ႈမီး ပဵၼ်ၵုမ်ႇပၼီႇယႂ်ႇယႂ်ႇၼၼ်ႉ ၵူၺ်းၵႃႈ လွင်ႈၵၢၼ်ၵႃႉၵၢၼ်ၶၢႆ လွင်ႈၵူၼ်းဝၢၼ်ႈၵူၼ်းမိူင်းၼၼ်ႉ လီလႆႈၵိုတ်းယိုတ်းယဝ်ႉၶႃႈ။ ပေႃးႁၵ်ႉၵူၼ်းမိူင်း ပေႃးၶႂ်ႈၸွႆႈထႅမ်ၵူၼ်းမိူင်း ၸုမ်းၸၢဝ်းၶိူဝ်းဝႃႉၶဝ်ၼႆႉ ၼိုင်ႈႁိူၼ်းၼႆႉ တီႈဢေႇသုတ်းၼၼ်ႉ ၵွင်ႈၼႆႉ တိုၼ်းတေလႆႈမီးၼိုင်ႈလဝ်း။ သင်ဝႃႈတႆးႁဝ်း မိူၼ်ၸိူင်ႉၼင်ႇသိုၵ်းဝႃႉၼၼ်ႉ ပေႃးၼႆၸိုင် တႃႇဝႃႈၵူၼ်းၸၢဝ်းၶိူဝ်း တေဢမ်ႇမႃးယွမ်းဢုပ်ႇႁဝ်း တေဢမ်ႇမႃးႁဵတ်းပဵၼ်ၸႂ်ႁဝ်းၼၼ်ႉ ဢမ်ႇမီးလႆႈ။ ၵမ်းၼႆႉ တႆးႁဝ်းမီးၸုမ်းသိုၵ်းၼမ်သေလၢႆ ၼမ်ၶီႈၵႂၢႆးပၢၼ်ၼမ်ႉ ဢမ်ႇမီးလွင်ႈသင်။ တေၵႂႃႇတၢင်းၼၼ်ႉၵေႃႈ ၵူဝ်ၸုမ်းၼႆႉ၊ တေၵႂႃႇတၢင်းၼႆႉၵေႃႈ ၵူဝ်ၸုမ်းၼၼ်ႉ၊ တေၵႂႃႇတၢင်းၼၼ်ႉၵေႃႈ ၵူဝ်ထႅင်ႈၸုမ်းၼိုင်ႈ။ ၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈၼႆႉ တေလႆႈၵူဝ်ပိူၼ်ႈၵႂႃႇ ႁဵတ်းၼၼ်တိၵ်းတိၵ်းၶႃႈၼႆႉ။ ၵၢၼ်ႁဵတ်းၵၢၼ်တႆးၼၼ်ႉ တေလႆႈဢဝ်ၵၢင်ၸႂ်ၸုမ်းၸၢဝ်းၶိူဝ်းၶဝ် တႅပ်းတတ်းပၼ်ၵူၺ်းယဝ်ႉၼႆႉ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေၸတ်းပဵၼ်ၸိူင်ႉႁိုဝ် ႁဝ်းၶႃႈတေႁဵတ်းၵႂႃႇၸွမ်းၸိူင်ႉႁိုဝ်။ ၵဝ်ၶႃႈမုင်ႈမွင်းဝႆႉဝႃႈ ၵၢၼ်တႆးႁဝ်းၶႃႈၼႆႉ သင်ဝႃႈမၼ်းၸူပ်းၵႂႃႇ ၼႂ်းပၢၼ်ၸဝ်ႈယွတ်ႈသိုၵ်းၼႆႉယဝ်ႉ ဢၼ်တေသိုပ်ႇၵႂႃႇၸဝ်ႈယွတ်ႈသိုၵ်းၼႆႉ ၸွင်ႇတေမီးထႅင်ႈၶႃႈၼႆ။ လပ်းသိင်ႇၽိတ်းၶႃႈ တၼ်တိၵ်းၶႃႈ ၼႃႈ။ ၼိုင်ႈ ဢၼ်တႆးႁဝ်းၶႃႈ ဢမ်ႇလီဢဝ်မႃးၸႂ်ႉႁႅင်းၼႃႇၼႆႉ မၢၵ်ႇၼပ်ႉႁွႆႈၶေႃးသေဝႃႈ ဢမ်ႇလူဝ်ႇလႆႈဢဝ်တူဝ်ၸႂ်ပိူၼ်ႈတၢႆၼၼ်ႉ ဢၼ်ၼႆႉၵေႃႈ တႆးႁဝ်းၶႃႈ လီလႆႈလူတ်းယွၼ်ႇယွၼ်ႇလူင်းမႃးဢိတ်းၼိုင်ႈၶႃႈ။ ပေႃးဢၢၼ်းဢဝ်ၵၢၼ်ၽြႃးတြႃးသေ တိုၵ်းဢဝ်လႄႈ လႆႈမိူင်းမႃးၼၼ်ႉ မၢၵ်ႇမူႉၸိုၼ်းယၢမ်း ၵွင်ႈၵၢင်ႇၸိူဝ်းၼႆႉ မၼ်းမီးတီႈၶၢႆဢဝ်ၶႃႈ တႆးႁဝ်း။ ဢမ်ႇၸႂ်ႈဝႃႈ ႁႂ်ႈပႅတ်ႈတင်းမူတ်းၶႃႈ။ မိုဝ်းႁဝ်းဢၼ်ဝႃႈ ပၢၵ်ႇထိုဝ်သိၼ် ပၢၵ်ႇထိုဝ်သိၼ် မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ်ၼႃႇဝႃႈ တွင်းပီႈၼွင်ႉၶဝ်ႁူႉၼႆႉ မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ်ၼႆႉ မိုဝ်းႁဝ်းၼႆႉ တိုၼ်းလူဝ်ႇလႆႈႁဵတ်းယူႇတိၵ်းတိၵ်း။ ပေႃးဝႃႈမိုဝ်းႁဝ်းဢမ်ႇႁဵတ်းၼႆ သူပ်းႁဝ်းထိုဝ်သိၼ်လၢႆလၢႆၵူၺ်း မိုဝ်းႁဝ်းဢမ်ႇလူင်းမိုဝ်းၼၼ်ႉ ႁဝ်းတေဢဝ်သင်ၵိၼ်ၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈပႅတ်ႈၶႃႈ တႆးႁဝ်း။ မၢင်ၵေႃႉၵေႃႈ တေဢမ်ႇပွင်ႇၸႂ်၊ မၢင်ၵေႃႉၵေႃႈ တေပွင်ႇၸႂ်ၶႃႈ လွင်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈ ဢမ်ႇၼမ်ႁႃႉၼႆ တႆးႁူဝ်ၼပ်ႉၵူၼ်းတႆးႁဝ်းၶႃႈၼႆႉ ၼမ်သေပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵႂႃႇဢဝ်ၽူဝ်တၢင်ႇၸၢဝ်းၶိူဝ်းၼၼ်ႉ ၶဝ်ဢဝ်ႁူဝ်ၼပ်ႉၸၢဝ်းၶိူဝ်းၶဝ် ၵႂႃႇဢွၵ်ႇပႅတ်ႈတႆးႁဝ်းၶႃႈယဝ်ႉ။ ၶဝ်ပဵၼ်တႆးၸပ်းၽၢၵ်ႇ ဢၼ်ဝႃႈၼၼ်ႉ ၵွပ်ႈသင်လႄႈ ၶဝ်ၶႂ်ႈပဵၼ်တႆးၸပ်းၽၢၵ်ႇၶႃႈလႃႇ။ ၶဝ်လႆႈဝႆႉမိူင်းလႂ် ၶဝ်လႆႈယူႇမိူင်းလႂ် ၵတ်းယဵၼ်ၵေႃႈ ၶဝ်ၵေႃႈၶႂ်ႈယူႇမိူင်းၼၼ်ႉ။ ၵွပ်ႈပိူဝ်ႈယူႇၼႂ်းၵႄႈၵၢင်တႆးႁဝ်းၶႃႈၼႆႉ မီးတႄႉလွင်ႈတုၵ်ႉၶ မီးတႄႉလွင်ႈယၢပ်ႇၽိုတ်ႇလၢႆလၢႆ ပိူၼ်ႈၶႂ်ႈၽၢတ်ႇယၢၼ်တႆးႁဝ်းၶႃႈၵႂႃႇတိၵ်းတိၵ်း။ ဢၼ်သုမ်းၼမ်သေပိူၼ်ႈၼႆႉ ၼၢင်းယိင်းတႆးႁဝ်းၶႃႈ ၵႂႃႇဢဝ်ၽူဝ်ၸၢၵ်ႇၸၢဝ်းၶိူဝ်းၼၼ်ႉ သုမ်းၼမ်ၼႃႇၶႃႈ။ ပဵၼ်တီႈၽႄႈၸိူဝ်ႉၽႄႈၶိူဝ်းတႆးႁဝ်းၶႃႈ သမ်ႉၵႂႃႇပၼ်ပိူၼ်ႈႁေ ၵူၼ်းၸၢဝ်းၶိူဝ်းပိူၼ်ႈ သမ်ႉဢဝ်ၸိူဝ်ႉၶိူဝ်းပိူၼ်ႈ ဢဝ်ၼၢင်းယိင်းတႆးႁဝ်းၶႃႈၼႆႉ ၵႂႃႇပဵၼ်တီႈၽႄႈၸိူဝ်ႉၶိူဝ်းပိူၼ်ႈ ၼမ်ၶိုၼ်ႈမႃးတိၵ်းတိၵ်းလႄႈ တႆးႁဝ်းၶႃႈၼႆႉ လႆႈဝႃႈ ၼၢင်းယိင်းတႆးႁဝ်းၶႃႈၼႆႉ မၼ်းၸၼ်ႉတႅမ်ႇတႄႉ ဢမ်ႇၸႂ်ႈၵဝ်ႇ ပၢႆးဝူၼ်ႉမၼ်းၶိုတ်းတၼ်း ၵွပ်ႈပိူဝ်ႈဝႃႈ ပၢႆးပိၺ်ႇၺႃႇဢမ်ႇပေႃးၼမ်။ ဢၼ်ၼႆႉလႄႈ ႁူဝ်ၼပ်ႉတႆးႁဝ်းၶႃႈ ၸင်ႇလႆႈလူတ်းယွၼ်းလူင်းတီႈၶဝ်။ ၼၢင်းယိင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁၼ်ၵူၼ်းလဝ်းပၢၼ်းၶဝ်မီးငိုၼ်းၼႆ ၵႂႃႇတႄႉတႄႉၶႃႈ ၼႃႈ ၵႂႃႇတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸၢဝ်းၶိူဝ်းဝႃႉၶဝ်ၼႆႉ ႁႂ်ႈၵႂႃႇဢဝ်ၵူၼ်းတၢင်ႇၸၢဝ်းၶိူဝ်း ႁႂ်ႈမႃးယူႇၼႂ်းၸၢဝ်းၶိူဝ်းၶဝ်ၼႆႉ မီးဢေႇၼႃႇၶႃႈ။ ၼႂ်းႁူဝ်ပၢၵ်ႇၼၼ်ႉ 10% ၵေႃႈမီးၶႃႈ ၼႃႈ။ ပေႃးႁဝ်းမႃးတူၺ်း ၸၢဝ်းၶိူဝ်းဝႃႉလႄႈ ၸၢဝ်းၶိူဝ်းတႆးႁဝ်းၶႃႈၼႆႉ မၼ်းပိူင်ႈၵၼ်ၼႃႇ။ ပေႃးႁဝ်းမႃးတူၺ်း ၸၢဝ်းၶိူဝ်းတႆးၶႃႈ ၼႂ်းႁူဝ်ပၢၵ်ႇၼႆႉ လႆႈဝႃႈ ၼႂ်းႁူဝ်ပၢၵ်ႇၼႆႉ 60% ၼၼ်ႉ ၵႂႃႇပဵၼ်ၵူၼ်းတၢင်ႇၸၢဝ်းၶိူဝ်းမူတ်းယဝ်ႉ၊ ပဵၼ်ၵူၼ်းတၢင်ႇၸၢဝ်းၶိူဝ်းၵႂႃႇမူတ်းယဝ်ႉ ၼႃႈ။ ၵိုတ်းထႅင်ႈ 40% ၵႆႉတိုၵ်ႉဢွၼ်ၵၼ် တိုၵ်းသူၼ်းၼႃႈတႃ ႁႂ်ႈႁဵတ်းၸိူင်ႉၼႆၸိူင်ႉၼႆ။ ဢၼ်ထႅင်ႈ 40% ၼႆႉၶႃႈ တႃႇ 20% ၼၼ်ႉ ဢဝ်ၸႂ်သႂ်ႇၵၢၼ်ဝၢၼ်ႈၵၢၼ်မိူင်း၊ တႃႇ 20% ၼၼ်ႉသမ်ႉ ဢဝ်လွင်ႈလွၵ်းလၢႆးပၢင်ပွႆး ႁဵတ်းၼႃႈတိူဝ်ႉသေဝႃႈ ပဵၼ်တႆးၼႆ ၼုင်ႈၶူဝ်းမႂ်ႇ သႂ်ႇၶူဝ်းမႂ်ႇ ၼုင်ႈၶူဝ်းမႂ်ႇ သႂ်ႇၶူဝ်းလီသေ ဢွၼ်ၵၼ်ၵႃႈယုပ်ႈယူဝ်းယုပ်ႈယႃႉ။ ဢၼ်ၼႆႉ ၵူၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆႉ မၼ်းမီးတႃႇ 20% ၵူၺ်း။ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ ၵူၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၸႅတ်ႈၸၢင်ႇၼၼ်ႉ မီးတႃႇ 20% ၵူၺ်း။ ထႅင်ႈ 80% ၼၼ်ႉ ၵႂႃႇပဵၼ်ၸႂ်ပိူၼ်ႈလႄႈ ပဵၼ်ဢဝ်လွင်ႈတၢင်းၵျေႃႇသႂ်ႇတူဝ်ႁေ ႁဝ်းတေဢဝ်ၵႃႈလႂ်မႃးသူႈပိူၼ်ႈလႆႈၶႃႈလႃႇ။ ႁဝ်းၶႃႈတေဢဝ်ႁႅင်းၵႃႈလႂ် ၵႂႃႇၵိုင်ႇငၢမ်ႇပိူၼ်ႈလႆႈၶႃႈလႃႇ။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၶႃႈ။ ၸၢဝ်းၶိူဝ်းဝႃႉၶဝ်ၼႆႉ တႃႇႁႂ်ႈဢဝ်ၼၢင်းယိင်းဝႃႉၶဝ် ၵႂႃႇဢဝ်ၽူဝ်တၢင်ႇၸၢဝ်းၶိူဝ်းၼၼ်ႉ ၼႂ်း 90%၊ ၼႂ်း 100% ၼႆႉ 90% ၼႆႉ ပဵၼ်ၵူၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈၶဝ်၊ ပဵၼ်ၵူၼ်းယိပ်းၵွင်ႈၵၢင်ႇလႄႈ ႁဵတ်းပၢႆးပိၺ်ႇၺႃႇၶဝ်။ တႃႇ 10% ဢၼ်ၵႂႃႇပဵၼ်ၵူၼ်းၸၢဝ်းၶိူဝ်းပိူၼ်ႈၼၼ်ႉ ပိူၼ်ႈဝႆႉၵႃႈၶၼ်ၶဝ်ယဝ်ႉ။ မၼ်းၵေႃႈဢမ်ႇလူတ်းယွမ်းၵႃႈႁိုဝ်ၶႃႈလူးၼၼ်ႉ။ ၼႂ်းႁူဝ် 100% ၶဝ်လူတ်းၵႂႃႇ 10% ၵႆႉ 90% တိုၵ်ႉပဵၼ်ၶွင်ၶဝ်လူမ်ႉလူမ်ႉၶႃႈလူး။ ႁဝ်းၶႃႈလူး ၼႂ်းႁူဝ် 100% ၼၼ်ႉ ဢၼ်ပဵၼ်ႁဝ်းၼၼ်ႉ မီး 20% ၵႆႉ 80% ၼၼ်ႉ လႆႈဝႃႈပဵၼ်ပိူၼ်ႈၵႂႃႇလူမ်လူမ်ၶႃႈလူး။ ဢၼ်ၼႆႉၶႃႈဢေႃႈ ႁဝ်းလီလႆႈဝူၼ်ႉ လီလႆႈၸဵၼ်းၸႃး လီလႆႈထတ်းၶိုၼ်း ၼႂ်းၸိူဝ်ႉၸၢတ်ႈပၢၼ်တႆးႁဝ်းၶႃႈၼႃႇ။ ၼႂ်းၸၢတ်ႈပၢၼ်တႆးႁဝ်းၶႃႈ ဢၼ်ဝႃႈ ဝႃႉတေလႆႈဢုပ်ႉပိူင်ႇမိူင်း ဢၼ်ဝႃႈၼၼ်ႉ တေပဵၼ်မႃးလႆႈတႄႉတႄႉၶႃႈ။ သိုၵ်းတႆးႁဝ်းၶႃႈ ဢမ်ႇဝႃႈၸုမ်းလႂ် တေဢဝ်ၵၢၼ်ငူပ်ႉငီႉၼၼ်ႉ ၶဝ်ႈၵႂႃႇလႄႈ ဝႆႉၸႂ်ပိူၼ်ႈၼႃႇဢလႃးၼၼ်ႉ တေပဵၼ်လွင်ႈတူၵ်းသုမ်းၶွင်တႆးႁဝ်းထႅင်ႈၵမ်းၼိုင်ႈၼႃႇ၊ ပဵၼ်လွင်ႈတူၵ်းသုမ်းၶွင်တႆးႁဝ်းတီႈၼႆႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉလႄႈ တႆးႁဝ်းၶႃႈ မၼ်းၶိုၼ်ႈယႂ်ႇလႆႈ။ တႃႇတေၶိုၼ်ႈယႂ်ႇၼၼ်ႉ မီးၶႃႈ တႆးႁဝ်း တူၵ်းတႅမ်ႇၵႂႃႇတႄႉတႄႉၵူၺ်း။ ၶဝ်ဝႃႈ ၶႂ်ႈႁၼ်တႆးႁဝ်းၶိုၼ်ႈယႂ်ႇၼႆ ဢဝ်ၵွင်ဢဝ်မွင်းၼၼ်ႉ ၵႂႃႇတင်ႈဝႆႉတီႈၵၢင်ၵျွင်းႁိုဝ် ဢမ်ႇၼၼ် တီႈၵၢင်ၵူၼ်းၵႄႇၵူၼ်းၼမ်ၼၼ်ႉ ဢၼ်ၼၼ်ႉၼႃႇ ပဵၼ်တီႈတႆးႁဝ်းၶိုၼ်ႈယႂ်ႇ၊ ဢၼ်ၼၼ်ႉၼႃႇ ပဵၼ်တီႈတႆးႁဝ်းၽွမ်ႉၵၼ်၊ ဢၼ်ၼၼ်ႉပဵၼ်တီႈတႆးႁဝ်းၵျေႃႇမူၼ်ႈသိူဝ်း၊ ဢၼ်ၼၼ်ႉပဵၼ်တီႈတႆးႁဝ်းၶႃႈၵွၼ်းၶေႃယဝ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ သူၸဝ်ႈၶိုၼ်းၵႂႃႇတူၺ်းလႄႈ၊ ႁဝ်းၶႃႈဢွၼ်ၵၼ်ၶေႉၶဵင်ႇၵၼ်ႁဵတ်းၵွင်သေ တႃႇတေၶၢႆ။ ဝႃႉၼႆႉ ၶဝ်ႁဵတ်းလၢၵ်ႈၼႃႈၵွင်ႈၵၢင်ႇႁေ ၶိုၼ်းၶၢႆပၼ်ၸုမ်းၸၢဝ်းၶိူဝ်း ပၢႆးမၢၵ်ႈမီးၶဝ် ၸွင်ႇၽိူမ်ႉၼမ်ၶိုၼ်ႈမႃးသေတႆးၶႃႈၼႆႉ၊ ၸွင်ႇၽိူမ်ႉၼမ်ၶိုၼ်ႈမႃးသေတႆးၶႃႈ။ ဢၼ်ၼႆႉၶႃႈ လီလႆႈဝူၼ်ႉ လီလႆႈၸဵၼ်းၸႃးၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးသူၸဝ်ႈဢမ်ႇမေႃဝူၼ်ႉၵေႃႈ ၵဝ်ၶႃႈၵေႃႈ ဢမ်ႇၸၢင်ႈလၢတ်ႈၸိူင်ႉႁိုဝ်ၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းၶၢဝ်ႇငဝ်းလႅင်းႁုင်ႈမႂ်ႇမႃးတႅမ်ႈ မႃးတွၼ်ႈတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇလူၺ်ႈၸွမ်းၸုမ်းၵျႃးၽႅၼ်ႉၶႃႈၼႃႇ။ ဢေႃႈၶႃႈ ၶၢဝ်ႇၵျႃးၽႅၼ်ႉ ၵွင်းသၢင်ႈလၢႆးၶႃႈ မႃးထႅင်ႈယဝ်ႉၶႃႈၼေႃႈ။ ဝၼ်းထီႉ 18 3 လိူၼ် ပီ 2026 ၶိူဝ်းလိူၼ် ယွၼ်ႉၸုမ်းၵျႃးၽႅၼ်ႉ ၶဝ်ႈမႃးပၵ်းသဝ်း တင်ႈႁူင်းၵၢၼ်ၶဝ် ၼႂ်းပိုၼ်ႉတီႈ ႁိမ်းဝၢၼ်ႈၵွင်းသၢင်ႈၼၼ်ႉလႄႈ ၵူၼ်းမိူင်းၼႂ်းပိုၼ်ႉတီႈ မႆႈၸႂ် ၼိူဝ်လွင်ႈႁူမ်ႇလူမ်ႈ တီႈဝၢၼ်ႈၵွင်းသၢင်ႈ ဢိူင်ႇၼႃးမၢင်း ၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်းၼၼ်ႉ ယွၼ်ႉမီးၸုမ်းယိပ်းၵွင်ႈၵၢင်ႇၶဝ် ဢွၼ်ဢဝ်ၸုမ်းၵျႃးၽႅၼ်ႉ ၶၢႆႉၶဝ်ႈမႃးပၵ်းသဝ်း တင်ႈပၼ်ၼႃႈၵၢၼ်ၶဝ်ဝႆႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မီးလွင်ႈမႆႈၸႂ်ယူႇယၢပ်ႇ ၵႂႃႇမႃးဢမ်ႇလွတ်ႈၽေးၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵေႃႉသိုၵ်းလုၵ်ႈ ပေႃႈမႄႈပီႈၼွင်ႉၵူၼ်းမိူင်း လွႆၶေႇ ၵေႃႉၼိုင်ႈ ဢမ်ႇၶႂ်ႈဢွၵ်ႇသိုဝ်ႇ ပွင်ႇၶၢဝ်ႇမႃးတီႈ ငဝ်းလႅင်းႁုင်ႈမႂ်ႇဝႃႈ ၸုမ်းၶႄႇၵျႃးၽႅၼ်ႉ လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၼၼ်ႉ မႃးပူၵ်းတင်ႈႁူင်းၵၢၼ်ၶဝ် တီႈဝၢၼ်ႈၵွင်းသၢင်ႈလႄႈ ဝၢၼ်ႈ မၼ်းႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇမႃးဢမ်ႇလွတ်ႈၽေးလႄႈ ယူႇယၢပ်ႇၵၼ်ဝႆႉၶႃႈဢေႃႈ။ ၸုမ်းၶႄႇၵျႃးၽႅၼ်ႉၼႆႉ မီးၸုမ်းယိပ်းၵွင်ႈၵၢင်ႇၶဝ် ၵေႃႉႁွင်ႉမႃးသေ မႃးတင်ႈႁူင်းၵၢၼ်ၶဝ် တီႈတၢင်းၽၢႆႇၸၢၼ်း ဝၢၼ်ႈၵွင်းသၢင်ႈ မီးမႃးၶၢဝ်းတၢင်း 3 လိူၼ်ပၢႆယဝ်ႉၶႃႈ။ ပိုၼ်ႉတီႈၶဝ်မႃးတင်ႈပၼ်ၼႃႈၵၢၼ်ၶဝ်ဝႆႉယူႇၼၼ်ႉ ပဵၼ်ၼႃႈတီႈၵုမ်းၵမ် ၶွင်တပ်ႉသိုၵ်းပဢူဝ်း လႄႈ တပ်ႉသိုၵ်းၸိုင်ႈတႆး SSPP ႁူမ်ႈၵၼ်သေ ဢုပ်ႉပိူင်ႇဝႆႉဢေႃႈ။ ၸုမ်းဢၼ်ၵေႃႉဢဝ်ႁူမ်ႇလူမ်ႈပၼ်ၸုမ်းၶႄႇၵျႃးၽႅၼ်ႉၶဝ်ၼၼ်ႉတႄႉ ပဵၼ်ၸုမ်းလႂ်ၼႆ ပႆႇႁူႉတႅတ်ႈတေႃးၶႃႈ ဝႃႈၼႆ။ ယဝ်ႉၵေႃႈ လႆႈႁူႉဝႃႈ ၸုမ်းပႂ်ႉဢဝ်ႁူမ်ႇလူမ်ႈပၼ်ၵျႃးၽႅၼ်ႉ ၸုမ်းၶႄႇၵျႃးၽႅၼ်ႉၶဝ်ၼၼ်ႉသမ်ႉ ၵႆႉၵႆႉပႂ်ႉထတ်းထၢမ်ၵူၼ်းဝၢၼ်ႈ ပေႃးၶဝ်ႁၼ်ၵၢၼ်ဝၢၼ်ႈၵူၼ်းမိူင်း ၵႂႃႇၵၢၼ် ဢမ်ႇၼၼ် ၵႂႃႇလႄႇထိူၼ်ႇ ၸိူဝ်းၼႆႉ ၶဝ်ၵႆႉထၢင်ႇၽိတ်းထၢင်ႇထိူမ် ထၢင်ႇပိူင်ႈသေ ႁွင်ႉၵႂႃႇၸႅတ်ႈထၢမ် ၸိူင်ႉၼႆၵေႃႈ မီးမႃးလႄႈ လွင်ႈၼႆႉ မၼ်းႁဵတ်းႁႂ်ႈ ပေႃႈႁႆႈမႄႈၼႃးတႄႉ ပဵၼ်ဢၼ်သုၵ်ႉႁူမႆႈၸႂ်ၵႂႃႇ လႂ်မႃးလႂ်ၵေႃႈ ႁၼ်မိူၼ်ႁၢင်ႈဢမ်ႇလွတ်ႈၽေးသင်ယဝ်ႉၶႃႈ ဝႃႈၼႆ။ ၽၢႆႇၸဝ်ႈၼႃႈတီႈ တပ်ႉသိုၵ်းပဢူဝ်းၶဝ် ဢၼ်ဢဝ်ပုၼ်ႈၽွၼ်းၼႂ်းၼႃႈတီႈၼၼ်ႉ ဢမ်ႇႁူႉၸွမ်းႁိုဝ် ဢမ်ႇၼၼ်ၵေႃႈ ၸဝ်ႈၼႃႈတီႈဢမ်ႇပွင်ႇၶၢဝ်ႇငဝ်ႈငုၼ်းၶဝ်ႁိုဝ် ၼႆၼၼ်ႉ ပဵၼ်ဢၼ်ငမ်းငဝ်းဝႆႉယူႇၶႃႈယဝ်ႉ ဝႃႈၼႆ။ ယဝ်ႉသိုပ်ႇလၢတ်ႈထႅင်ႈဝႃႈ တပ်ႉသိုၵ်းပဢူဝ်းလွႆၶႄႇ ဢၼ်ဢုပ်ႉပိူင်ႇၼႂ်းၼႃႈတီႈၼၼ်ႉ ၵမ်ႈၼမ်ၼမ် ၵူၼ်းမိူင်းၵေႃႈ ၵမ်ႉထႅမ်ပၼ်ႁႅင်းၶဝ်၊ ၶဝ်ၸဝ်ႈၵေႃႈ ပဵၼ်ၶုၼ်ဢုပ်ႉပိူင်ႇ လီတေႃႇၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း မႃးတႃႇသေႇလႄႈ တႃႇသေႇသေ။ ၵဵဝ်ႇၵပ်းလွင်ႈၼႆႉ သိုၵ်းၶႄႇ ၵျႃးၽႅၼ်ႉၼႆႉၵေႃႈ ၵူၼ်းမိူင်းယင်းတေမုင်ႈမွင်း ၶႂ်ႈႁႂ်ႈၵူၼ်းလူင်ၶဝ်ၸဝ်ႈ ပႃႈၼိူဝ် လူင်းၵူတ်ႇထတ်းလႄႈ ႁဵတ်းသၢင်ႈပုၼ်ႈပၢင်ႈ တႃႇၵူၼ်းမိူင်း ပေႃးလႆႈၵႂႃႇငၢႆႈမႃးလီယူႇၶႃႈယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵဵဝ်ႇလူၺ်ႈလွင်ႈၸုမ်းၵျႃးၽႅၼ်ႉၼႆႉ ပေႃးဢဝ်ပၵ်းပိူင်တပ်ႉသိုၵ်းၸိုင်ႈတႆး SSPP ဢၼ်လုၵ်ႉတီႈ လုၵ်ႈလၢၼ်ၵူၼ်းမိူင်းသေ ၵႂႃႇႁဵတ်းသိုၵ်းၼၼ်ႉၸိုင် ၽၢႆႇတပ်ႉသိုၵ်းတႆး SSPP ၵေႃႈ ယၢမ်ႈပိုၼ်ၽၢဝ်ႇၸီႉသင်ႇ ႁႂ်ႈလုၵ်ႈသိုၵ်း တပ်ႉမူႇတပ်ႉၵွင် ၵူႈၸုမ်းၸုမ်း တေဢမ်ႇလႆႈၵဵဝ်ႇၶွင်ႈၸွမ်း ၶႄႇၵျႃးၽႅၼ်ႉလႃးလႃး။ သင်မီးဝႆႉၼႂ်းၼႃႈတီႈလႂ်ၼႆၵေႃႈ တပ်ႉသိုၵ်းတႆးႁဝ်း တေလႆႈဢဝ်ပုၼ်ႈၽွၼ်း ၵႂၢတ်ႇလၢင်ႉ လိုပ်ႈလမ်းယႃႉပႅတ်ႈလႄႈ သင်ၽႂ်ၽူႈလႂ် ပူၼ်ႉပႅၼ်ပၵ်းပိူင်ၼႆႉသေ ၵဵဝ်ႇၶွင်ႈၸွမ်းၸုမ်းၵျႃးၽႅၼ်ႉၸိုင် တၵ်းတေလႆႈၺႃးတၢမ်ႇ ၸွမ်းၼင်ႇပၵ်းပိူင်လၵ်းမၢႆမီးဝႆႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 18၊ 3 လိူၼ် ပီ 2026 ၼၼ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈၼႆႉ ႁဝ်းၶႃႈၶိုၼ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈ ၸုမ်းသိုၵ်းၼိုင်ႈၼၼ်ႉ မၼ်းလႅၼ်ပေႃႈမႄႈၵူၼ်းမိူင်းမႃးဝႆႉတႃႇသေႇလႄႈ တေႁဵတ်းၸိူင်ႉႁိုဝ်ၵေႃႈ တေႁဵတ်းၸိူင်ႉႁိုဝ်ၵေႃႈ ၵၢၼ်ပိူင်ပဵၼ်ၼၼ်ႉ မၼ်းပဵၼ်ၵၢၼ်ဢၼ်ဢမ်ႇထုၵ်ႇလီမီးတႄႉတႄႉဝႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈဢုပ်ႉပိူင်ႇမိူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈပႆႇပွင်ႇၸႂ်ၶႃႈၼႃႇ။ ဢၼ်ၼႆႉ တေလႆႈဝႃႈ ၸုမ်းၸၢဝ်းၶိူဝ်းႁႃႉ ဢမ်ႇၼၼ် တေလႆႈဝႃႈ ၸုမ်းတႆးႁဝ်းၶႃႈၼၼ်ႉ ပဵၼ်ၵူၼ်းဢမ်ႇတဵမ်ပျႃးႁႃႉၼႆ ၶႃႈႁဝ်းၵေႃႈဢမ်ႇၸၢင်ႈလၢတ်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ဝႆႉၵႃႈၼႆႉၵွၼ်ႇ တေမႃးတေႃႇတႆႇၶႆႈထႅင်ႈ။ ပေႃးဝၼ်းတၢင်းၼႃႈ တေမီးလွင်ႈဢၼ် သိုၵ်းလွႆလႄႈ သိုၵ်း PDF လႆႈၶျႃႉဝၢင်းၶိူင်ႈပၼ် ၸုမ်းသိုၵ်းမၢၼ်ႈ ဢၼ်ဝႃႈၼၼ်ႉ ဢၼ်ၶႃႈႁဝ်းယၢမ်ႈလၢတ်ႈဝႆႉဝႃႈ သိုၵ်းလွႆၼႆႉ တေလႆႈၶျႃႉလႅင်းႁေ ယွမ်းပဵၼ်ပျီႇသူႉၸိတ်ႉတႆးမၢၼ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ပႂ်ႉတူၺ်းၵႂႃႇထႅင်ႈတွၼ်ႈၼႃႈၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။